ဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၵုမ်းၵမ်လႆႈၶိုၼ်း ၶၢဝ်းတၢင်းလိူၼ်ပၢႆယဝ်ႉ။ ပိူင်ပဵၼ်ဢၼ်ပဵၼ်ၵႂႃႇ ပွၵ်ႈၵမ်းႁႅၵ်ႈၵေႃႈ ၼၢင်းယိင်းၼႂ်းပိုၼ်ႉတီႈ ၺႃးၶႃႈတၢႆၵူၺ်းဢမ်ႇၵႃး ၺႃးၸူၼ်ဢဝ်ၵႂႃႇငိုၼ်းၶမ်းၸိူဝ်းၼႆႉၼႆၶႃႈ။ ၼႂ်းဝၼ်းတီႈ 8 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၼၢင်းယိင်းဢၼ်ယူႇသဝ်းပွၵ်ႉ 7 ၼႂ်းဝဵင်းၵျွၵ်ႉမႄးၵေႃႉၼိုင်ႈ ၺႃးၵူၼ်းဢမ်ႇႁူႉၽၢႆႇ မႃးၶႃႈတၢႆတီႈႁိူၼ်းမၼ်းၼၢင်းၼႆၶႃႈ။ လူၺ်ႈလူမ်ႉတၢႆဝႆႉယူႇ တီႈၽၢႆႇၼႃႈတီႈၼွၼ်း ၽၵ်းတူတီႈၼွၼ်းၼၼ်ႉၶႃႈၼႆႉ။ ဢၼ်တိုဝ်ႉၺႃး ဢၼ်မၢတ်ႇၸဵပ်းဢၼ်ဝႃႈၼၼ်ႉတႄႉၵေႃႈ မၼ်းတေမီးတီႈၶေႃးမၼ်းၼၼ်ႉ မၼ်းတေမီးႁွႆးမိုဝ်းဢၼ်ငႅၼ်းဝႆႉၶႃႈ။ ၵေႃႈၶုင်ၽၢႆႇသၢႆႉၼႆႉၶႃႈဝႃႈ တႅၵ်ႇႁႂ်ႈမူၵ်ႇဝႆႉဢဵတ်းၼႆႉၼႆႉ ႁွႆးၼၼ်ႉၼႆႉ မၼ်းတေမီးဝႆႉမွၵ်ႈသၢမ်ႁွႆးၼၼ်ႉၵူၺ်းၶႃႈ။ လဵပ်ႈပဵၼ်တၢင်းၼႆႉၶဵဝ်ၶႃႈ ႁႅင်းဢႃႈ ၼႆႉ လဵပ်ႈသင်တႄႉၼၼ်ႉ မၼ်းထႅင်ႈမူတ်းၶႃႈ။ ၵူၼ်းဢၼ်လႆႈလူႉတၢႆၼႆႉ ၸိုဝ်ႈႁွင်ႉၼၢင်းမျႃႉဢွင်ႇ ဢႃႇယုမီးႁိမ်းၸမ် 50 ပီ။ မိူဝ်ႈၽွင်းၽူႈၸွႆႈထႅမ်ၵႂႃႇႁၼ်တူဝ်တၢႆၼၼ်ႉ ၸွမ်မိုဝ်းသွင်ဢၼ်လႄႈ သၢႆၶေႃးၶမ်း ဢၼ်မၼ်းၼၢင်းတိုဝ်းဝႆႉတႃႇသေႇၵေႃႈ ႁၢႆဝႆႉ။ တေႃႇထိုင်ယၢမ်းလဵဝ် ၵူၼ်းႁၢႆႉၼႆႉ ပဵၼ်ၼမ်ႉမိုဝ်းၽႂ် ယင်းပႆႇလႆႈႁူႉ။ ၵူၼ်းမိူင်းၵမ်ႈၽွင်ႈတႄႉ လၢတ်ႈဝႃႈ မိူဝ်ႈၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉတႄႉ ပိူင်ပဵၼ်ၸိူင်ႉၼႆ ဢမ်ႇယၢမ်ႈလႆႈႁူပ်ႉထူပ်းသေပွၵ်ႈၼႆၶႃႈ။ ဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈတႄႇၵုမ်းၵမ်လႆႈၶိုၼ်း မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025။ ဝၢႆးၼၼ်ႉ သိုၵ်းမၢၼ်ႈၶဝ် သွၵ်ႈႁႃၵူၼ်းမိူင်းၸိူဝ်းဢၼ်ယၢမ်ႈၵမ်ႉထႅမ် ၸွႆႈၵၢၼ်ငၢၼ်း ၸုမ်းသိုၵ်း TNLA ၸိူဝ်းၼႆႉသေ ၵူၼ်းမိူင်းၸိူဝ်းဢၼ်ထၢင်ႇထိူမ်ၸိူဝ်းၼၼ်ႉ ထုၵ်ႇၺႃးတီႉၺွပ်းၵူၺ်းဢမ်ႇၵႃး ယင်းၺႃးပဵၵ်ႉဢိုတ်း လၢၼ်ႉလႄႈႁိူၼ်းယေးၸိူဝ်းၼႆႉပႃးထႅင်ႈၼႆၶႃႈ။